မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 9 လိူၼ်ထီႉ 12 ပီဢင်းၵိတ်ႉ 2019 ၶႃႈ။ ပီတႆးၶႃႈ 2114 ၼီႈ။ ၶမ်ႈၶိုၼ်းၼႆႉၼႆႉၼေႃႈ ၶၢဝ်းယၢမ်း 9 မူင်း 25 ၼႃးထီးၼႆႉၼေႃႈ မိူင်းၸိုင်ႈထႆး ၵေႃႈမႃးႁူပ်ႉမႃးထူပ်းၵၼ်ၼႆႉၼေႃႈ တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၼႆႉ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၼေႃႈ ၵေႃႈၶႂ်ႈမႃးပုၵ်ႉပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈဢၼ်ၼႆႉၼေႃႈ တိုၵ်ႉၼွၼ်းလပ်းၽၼ်လီၵၼ်ယူႇ တီႈဢၼ်ပႆႇတူင်ႉတိုၼ်ႇၵၢၼ်မိူင်းလႄႈ ၵၢၼ်သိုၵ်းၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ တေလႆႈႁၼ်ဝႃႈ ပီႈၼွင်ႉၸၢဝ်းၶိူဝ်းပိူၼ်ႈၼႆႉၼေႃႈ တၢင်ႇၸၢဝ်းၶိူဝ်း ပိူၼ်ႈဢွၼ်ၵၼ်တူင်ႉတိုၼ်ႇ ၵၢၼ်မိူင်းလႄႈ ၵၢၼ်သိုၵ်းတႄႉတႄႉၼႆႉၼေႃႈ။ ပေႃးမႃးတူၺ်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈ ပႆႇတူင်ႉတိုၼ်ႇ ၵၢၼ်မိူင်းၵၢၼ်သိုၵ်းၵၼ်ၵႃႈႁိုဝ်ၼႆႉၼေႃႈ။ မိူၼ်ၼင်ႇၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ဢမ်ႇဝႃႈတေပဵၼ်ပီႈၼွင်ႉမွၼ်း ပီႈၼွင်ႉယၢင်း ပီႈၼွင်ႉၶၢင် လႄႈ ပီႈၼွင်ႉယၶႅင်ႇၼႆႉၼေႃႈ တီႈပိူၼ်ႈယူႇဝႆႉတီႈမိူင်းဢမေႇရိၵၢၼ်ႇၼႆႉၼေႃႈ ပိူၼ်ႈမႃး ပိူၼ်ႈဢွၼ်ၵၼ်ၼႆႉၼေႃႈ ဢွၵ်ႇမႃး ၼႄၵၢင်ၸႂ်ၼႆႉၼေႃႈ ပၼ်ႁႅင်း လုမ်းၵမ်ႇၽႃႇ ICJ ၼႆႉၼေႃႈ တီႈဢၼ်တေဢဝ်တၢမ်ႇတၢင်းၽိတ်း လူင်ပွင်ၸိုင်ႈမၢၼ်ႈလႄႈတင်း တပ်ႉသိုၵ်းမၢၼ်ႈၼႆႉၼေႃႈ တပ်ႉသိုၵ်းမၢၼ်ႈ တီႈဢၼ်ၼၢင်းဢွင်ႇသၢၼ်းသူႉၵျီႇ ဢွၼ်ႁူဝ်ၼႆႉၼေႃႈ ဢၼ်ၼႆႉႁႃႉ တီႈမိူင်းဢမေႇရိၵၢၼ်ႇၼႆႉၼေႃႈ ပိူၼ်ႈဢွၵ်ႇမႃး ၼႄၵၢင်ၸႂ်ၼႆႉၼေႃႈ ႁႂ်ႈလုမ်းၵမ်ႇၽႃႇၼႆႉၼေႃႈ ဢဝ်တၢင်းၽိတ်း ၼၢင်းဢွင်ႇသၢၼ်းသူႉၵျီႇ လႄႈ တပ်ႉသိုၵ်းမၢၼ်ႈ ႁၢဝ်ႈႁၢဝ်ႈႁႅင်းႁႅင်းၼႆႉၼေႃႈ။ ႁဵတ်းသင်လႄႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇမႃးႁူမ်ႈႁွမ်းၸွမ်းၼႆႉ ဢၼ်ၼႆႉၵေႃႈ ပဵၼ်ၵႂၢမ်းထၢမ်ဝႆႉၼႆႉၼေႃႈ။ ႁဵတ်းသင်လႄႈဝႃႈပဵၼ်ၵႂၢမ်းထၢမ်ၼႆႉၼေႃႈ ၵေႃႈဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၼႂ်းတီႈၼႂ်းမိူင်းၸိုင်ႈတႆး ၵေႃႈပဵၼ်ဝႆႉထီႉသွင်ၼႆႉၼေႃႈ မီးပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ၼမ်သေပိူၼ်ႈၶႃႈ ၼႂ်းၸၢဝ်းၶိူဝ်းၵူႈၸၢဝ်းၶိူဝ်းၼႆႉၼေႃႈ။ ဢၼ်ၼမ်သေ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၵေႃႈ ပဵၼ်ပီႈၼွင်ႉၸၢဝ်းၶိူဝ်းမၢၼ်ႈၶဝ်ၼႆႉၼေႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ပဵၼ်ဝႆႉထီႉသွင်ၶႃႈ။ ၵမ်းၼႆႉၼႆႉ ၶႃႈမႃးထတ်းသၢင်တူၺ်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇပႆႇလႆႈတူင်ႉတိုၼ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၼ်တႄႉတႄႉၼႆႉၼေႃႈ။ မိူၼ်ၼင်ႇ ပီႈၼွင်ႉၶၢင် ပီႈၼွင်ႉယၢင်း ပီႈၼွင်ႉမွၼ်း လႄႈ ပီႈၼွင်ႉယၶႅင်ႇၶဝ်ၼႆႉ ပိူၼ်ႈဢွၼ်ၵၼ်ဢွၵ်ႇမႃး ၼႄၵၢင်ၸႂ်ၼႆႉၼေႃႈ ပၼ်ႁႅင်းၵမ်ႉထႅမ်ၼႆႉၼေႃႈ လုမ်းၵမ်ႇၽႃႇ ICJ ၼႆႉၼေႃႈ ႁႂ်ႈဢဝ်တၢမ်ႇတၢင်းၽိတ်း သိုၵ်းလူင်ပွင်ၸိုင်ႈမၢၼ်ႈ လႄႈတင်း သိုၵ်းမၢၼ်ႈၼႆႉၼေႃႈ ႁၢဝ်ႈႁၢဝ်ႈႁႅင်းႁႅင်း ဢၼ်ၼႆႉၶႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၵေႃႈ လူဝ်ႇလႆႈဢွၼ်ၵၼ်ၼႆႉၼေႃႈ မႃးၽွမ်ႉႁူမ်ႈပိူၼ်ႈၼႆႉၼေႃႈ။ ၵူၺ်းၵႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၵေႃႈ ဢမ်ႇပႃး ထုင်ႉတႆးၶႃႈၵေႃႈ ဢမ်ႇႁၼ်ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ၸႂ်လဵၵ်ႉၶေႃးၶူမ်ၸွမ်းတႄႉတႄႉၼႆႉၼေႃႈ။ ၸႂ်လဵၵ်ႉၸွမ်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ။ ပေႃးၶႃႈမႃးထတ်းသၢင်တူၺ်း ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈယူႇဝႆႉၼႂ်းမိူင်းၸိုင်ႈတႆး ၵေႃႈ တီႈဢၼ်တေႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်း ၵေႃႈတေမီးဝႆႉယူႇၽွင်ႈၼႆႉၼေႃႈ။ တီႈဢၼ်ၵႂႃႇထၢင်ႇယႂ်ႇၸိူဝ်ႉၶိူဝ်းပိူၼ်ႈ ၸၢဝ်းၶိူဝ်း ပီႈမွင်ႇမွင်ႇ ၸၢဝ်းၶိူဝ်းပယိတ်ႉၼွင်ႇၶဝ် ၵေႃႈတေမီးဝႆႉၵမ်ႈၽွင်ႈၶႃႈ။ ဢၼ်ၼႆႉၶႃႈ ပီႈၼွင်ႉၽူႈပၼ်ႁႅင်း ပီႈၼွင်ႉတႆးၽႅၼ်ႇလိၼ်ယႂ်ႇၼႆႉၼေႃႈ။ ဢၼ်ၼႆႉၶႃႈ ပီႈၼွင်ႉတႆးၶႃႈၼႆႉၵေႃႈ တေလႆႈဝႃႈ ပဵၼ်ဝႆႉလၢႆမူႇ ယဝ်ႉၵေႃႈလၢႆၸုမ်းၼႆႉၼေႃႈ။ ၸုမ်းၼိုင်ႈၵေႃႈ တေႁၵ်ႉၸိူဝ်ႉၸၢတ်ႈ ၸိူဝ်ႉၶိူဝ်းလႄႈဝၢၼ်ႈမိူင်း ၶႂ်ႈလႆႈၶိုၼ်းမႃးမိူင်းသၼ်လွႆၸိုင်ႈတႆး တီႈဢၼ်ၵတ်းယဵၼ် ဢမ်ႇမီးၽူႈၶဵၼ်မႃးယႃႉမႃးၵဝ်း ဢမ်ႇမီးၸၢဝ်းၶိူဝ်းပိူၼ်ႈမႃးပဵၼ်ၽူႈဢွၼ်ႁူဝ်လႄႈ ၽူႈဢုပ်ႉပိူင်ႇဝၢၼ်ႈမိူင်းၼႆႉၼေႃႈ။ ၼႆႉၵေႃႈပဵၼ်ဝႆႉၸုမ်းၼိုင်ႈၼႆႉၼေႃႈ။ ၸုမ်းၼိုင်ႈၵေႃႈ ပဵၼ်ၸႂ် ၸၢဝ်းၶိူဝ်းပိူၼ်ႈၵႂႃႇယဝ်ႉၼႆႉၼေႃႈ၊ ပဵၼ်ၸႂ်ၸၢဝ်းၶိူဝ်းပီႈမွင်ႇမွင်ႇ ၸၢဝ်းၶိူဝ်းပိူၼ်ႈယိုတ်းၼွင်ႇၶဝ်ၵႂႃႇယဝ်ႉၼႆႉၼေႃႈ၊ ထၢင်ႇယႂ်ႇပိူၼ်ႈၼႆႉၼေႃႈ။ ထၢင်ႇဝႃႈ ၸၢဝ်းၶိူဝ်းပိူၼ်ႈၼၼ်ႉ တေမႃးႁဵတ်းၽွၼ်းလီပၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉ ဢၼ်ၼႆႉ သူၸဝ်ႈဝူၼ်ႉၽိတ်းယဝ်ႉၼႆႉၼေႃႈ။ ဢမ်ႇမီးၽႂ်ၽူႈလႂ် တေမႃးႁဵတ်းပၼ် တၢင်းၶိုၼ်ႈယႂ်ႇမႂ်ႇသုင် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ။ သင်ဝႃႈႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ် ဢမ်ႇၸွႆႈၵၼ်ႁဵတ်းၵႂႃႇၼႆႉၼေႃႈ ႁဝ်းၶႃႈမႃးတူၺ်း မိူၼ်ၼင်ႇ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ ၶႂ်ႈမီးငိုၼ်းမီးၶမ်း ၶႂ်ႈမီးလူတ်ႉမီးၵႃး ၶႂ်ႈမီးႁိူၼ်းမီးယေး ၶႂ်ႈမီးမေးၼွႆႉယဝ်ႉမေးလူင်ၼႆႉ ဢၼ်ၼႆႉၵေႃႈ သင်ဝႃႈႁဝ်းၶႃႈ တူဝ်ႁဝ်းၶႃႈ ဢမ်ႇမီးလႆႈႁင်းၵူၺ်းၼႆႉ တေပဵၼ်မႃးလႆႈယူႇၶႃႈႁႃႉၼႆႉၼေႃႈ ဢမ်ႇပဵၼ်မႃးလႆႈၶႃႈ။ ႁဝ်းၶႃႈၶႂ်ႈမီးငိုၼ်းမီးၶမ်းၵေႃႈ လူဝ်ႇၵႆႉႁဵတ်းၵၢၼ် ႁဵတ်းငၢၼ်း ၶတ်းၸႂ်တႄႉတႄႉဝႃႈဝႃႈၼႆႉၼေႃႈ ၸင်ႇၵွႆႈပဵၼ်သထေးၵူၼ်းမီးမႃးလႆႈၼႆႉၼေႃႈ။ ႁဝ်းၶႃႈၶႂ်ႈပဵၼ် ၸဝ်ႈၶွင်ဢုပ်ႉပိူင်ႇဝၢၼ်ႈမိူင်း ဢၼ်ၼႆႉၵေႃႈ တေလႆႈၶတ်းၸႂ်တႄႉတႄႉဝႃႈဝႃႈၼႆႉ ၸင်ႇလႆႈပဵၼ်မႃး ၸဝ်ႈၶွင်ဢုပ်ႉပိူင်ႇဝၢၼ်ႈမိူင်းၼႆႉၶႃႈၼေႃႈ။ ဢၼ်ၼႆႉၶႃႈ သင်ဝႃႈႁဝ်းၶႃႈဢမ်ႇၶႂ်ႈယၢပ်ႇၼႆၵေႃႈ မၼ်းၵေႃႈတေဢမ်ႇပဵၼ်မႃးလႆႈၼႆႉၼေႃႈ။ မိူၼ်ႁဝ်းၶႃႈ ၶႂ်ႈလႆႈမိူင်းသၼ်လွႆၸိုင်ႈတႆး ဢၼ်ၵတ်းယဵၼ် ဢမ်ႇမီးၽူႈၶဵၼ်မႃးယႃႉမႃးၵဝ်း။ ၵူၺ်းၵႃႈႁဝ်းၶႃႈၼၼ်ႉ ဢမ်ႇၶႂ်ႈတုၵ်ႉၶ ဢမ်ႇၶႂ်ႈယၢပ်ႇသေလႄႈ ၼွၼ်းလပ်းၽၼ်လီသေလႄႈ ပွင်ၼွၼ်းၽၼ်ႁၼ်ၵူၺ်းၼႆႉ လႄႈဝႃႈ မိူင်းလႂ် မိူင်းတႆးၶႃႈ တေလႆႈၵတ်းယဵၼ် ဢမ်ႇမီးၽူႈၶဵၼ်ၼႆႉၼေႃႈ။ မိူင်းတႆးၶႃႈ တေလႆႈမီးသုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းႁင်းၶေႃၼႆႉ ဢၼ်ၼႆႉၵေႃႈ တေဢမ်ႇပဵၼ်မႃးလႆႈၼႆႉၼေႃႈ။ သင်ဝႃႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇၽွမ်ႉႁူမ်ႈၵၼ်လႄႈ ဢမ်ႇမႃးၸွႆႈၵၼ်ၼႆႉၼေႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ ၶႃႈႁဝ်းၸၢႆးယွတ်ႈၼုမ်ႇၼေႃႈ ၶႂ်ႈတုၵ်းသူၼ်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈယူႇဝႆႉၼႂ်းမိူင်းသၼ်လွႆၸိုင်ႈတႆး ဢမ်ႇဝႃႈယူႇဝႆႉၼႂ်းမိူင်းၸိုင်ႈထႆးၼႆႉၼေႃႈ ဢမ်ႇဝႃႈယူႇဝႆႉၵူႈဝၢၼ်ႈၵူႈမိူင်း ႁဝ်းၶႃႈ လူဝ်ႇလႆႈမႃးႁူမ်ႈႁွမ်းၸွမ်းၵၼ်သေလႄႈၼႆႉ တေႃႇသူႈၵႂႃႇၸွမ်းၵၼ်ၶႃႈ။ ယႃႇပေပႂ်ႉၵဝ်ပႂ်ႉမႂ်းၼႆႉၼေႃႈ ယႃႇပေပႂ်ႉလိူၼ်ၼိုင်ႈ ယဝ်ႉၵေႃႈပီၼိုင်ႈၼႆႉၼေႃႈ ပေႃးဝႃႈၶၢဝ်းယၢမ်းၼၼ်ႉၼႆႉ ဢမ်ႇပႂ်ႉႁဝ်းၶႃႈၼႆႉၼေႃႈ ပေႃးႁဝ်းၶႃႈမႃးလႄႇပႂ်ႉၵဝ်ပႂ်ႉမႂ်း ၸုမ်းၵဝ်ၸုမ်းမႂ်းၼႆႉၼေႃႈ ပႂ်ႉၶိင်ႇပႂ်ႉယၢမ်း ဢၼ်ၼႆႉၶႃႈ ႁဝ်းၶႃႈလူဝ်ႇလႆႈဝူၼ်ႉတႄႉတႄႉၼႆႉၼေႃႈ။ လူဝ်ႇလႆႈဝူၼ်ႉဝႃႈ ႁဝ်းၶႃႈလူဝ်ႇႁဵတ်းတႃႇၸိူဝ်ႉၶိူဝ်းလႄႈဝၢၼ်ႈမိူင်း လူဝ်ႇလႆႈမႃးႁူမ်ႈႁွမ်းၸွမ်းၵၼ်သေလႄႈၼႆႉ ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၵႂႃႇၼႆႉၼေႃႈ။ ၵွပ်ႈဝႃႈ ၽႅၼ်ႇလိၼ်ၸိုင်ႈတႆးၼၼ်ႉၼႆႉ ပဵၼ်ၼႃႈတီႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၵူႈၵေႃႉယဝ်ႉၵေႃႈၵူႈၵူၼ်းၼႆႉၼေႃႈ ဢမ်ႇၸႂ်ႈၼႃႈတီႈၽႂ်ၵေႃႉလႂ်ၵေႃႉၼိုင်ႈလႄႈ ၸုမ်းလႂ်ၸုမ်းၼိုင်ႈၼႆႉၼေႃႈ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ ဝႃႈယူႇဝႆႉတီႈမိူင်းၶႄႇ ဝႃႈလႆႈယူႇမိူင်းဢမေႇရိၵၢၼ်ႇ ဝႃႈယူႇမိူင်းဝႅတ်ႉၼၢမ်း မိူင်းသိင်ႇၵပူဝ်ႇၼႆႉၼေႃႈ ၵူႈဝၢၼ်ႈၵူႈမိူင်းၵေႃႈ ၶႂ်ႈတိုၵ်းသူၼ်းၶႃႈ ႁႂ်ႈမႃးႁူမ်ႈႁွမ်းပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သေလႄႈ တေႃႇသူႈၵႂႃႇၸွမ်းၵၼ်ၶႃႈ။ ႁဝ်းၶႃႈယႃႇပေယူႇၼႆႉၼေႃႈ တႂ်ႈဢႃႇၼႃႇဢေႃးၸႃႇ သိုၵ်းလူင်ပွင်ၸိုင်ႈမၢၼ်ႈၶဝ်ယူႇတိၵ်းတိၵ်းၼႆႉၼေႃႈ ၵွပ်ႈဝႃႈ သင်ဝႃႈႁဝ်းၶႃႈယူႇတႂ်ႈဢႃႇၼႃႇဢေႃးၸႃႇပိူၼ်ႈၵႂႃႇတိၵ်းတိၵ်းၼႆႉ ႁဝ်းၶႃႈၵေႃႈတေမီးတႄႉတၢင်းယုပ်ႈယွမ်းၼႆႉၼေႃႈ မီးတၢင်းၶိုၼ်ႈယႂ်ႇမႂ်ႇသုင်မႃးလႆႈၶႃႈ။ ၵွပ်ႈဝႃႈမီးၽႂ်ၽူႈလႂ်ၼႆႉ တေမႃးႁဵတ်းပၼ် တၢင်းၶိုၼ်ႈယႂ်ႇမႂ်ႇသုင် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉ သင်ဝႃႈႁဝ်းၶႃႈဢမ်ႇႁဵတ်းဢဝ်ႁင်းၵူၺ်းၼႆႉၼေႃႈ ႁဝ်းၶႃႈတေလႆႈႁၼ်မႃး ၼႂ်းၶၢဝ်းတၢင်း 72 ပီယဝ်ႉၼႆႉၼေႃႈ တီႈဢၼ်ၸၢဝ်းၶိူဝ်းမၢၼ်ႈၶဝ်ၼႆႉၼေႃႈ မႃးဢုပ်ႉပိူင်ႇၼႆႉၼေႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈ တင်းသဵင်ႈတင်းမူတ်းၼႆႉၼေႃႈ ဢၼ်ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ၵူႈၸၢဝ်းၶိူဝ်းၵေႃႈ ဢမ်ႇပႆႇလႆႈယူႇၵတ်းယဵၼ် တိုၵ်ႉမီးၽေးၶဵၼ် ယူႇၵူႈမိူဝ်ႈၵူႈဝၼ်းၼႆႉၼေႃႈ ၵွပ်ႈၼႆလႄႈ ၶႂ်ႈတိုၵ်းသူၼ်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်း ႁႂ်ႈဢွၼ်ၵၼ်ၼႆႉၼေႃႈ မႃးၽွမ်ႉႁူမ်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သေလႄႈ တေႃႇသူႈၵႂႃႇၸွမ်းၵၼ်ၶႃႈ။ ဢေႃႈၶႃႈ ၵွပ်ႈၼၼ်လႄႈၼႆႉ ၶႂ်ႈပီႈၼွင်ႉတႆးၶႃႈၼႆႉၼေႃႈ ႁူပွင်ႇတႃလႅင်း ပီႈႁူႉၼိုင်ႈ ၼွင်ႉႁူႉသွင် ၼႆႉၼေႃႈ ႁႂ်ႈဢွၼ်မႃးၸွႆးၵၼ်ၵိၼ်ၸွင်ႇဝၢၼ် ၸွႆးၵၼ်ႁၢမ်ၸွင်ႇမဝ် ၸွႆးၵၼ်ဢဝ်ၸွင်ႇလႆႈ ၸွႆးၵၼ်ၶႆႈၸွင်ႇႁၼ် ၼႆႉၼေႃႈ သင်ဝႃႈႁဝ်းၶႃႈ ဢမ်ႇဢွၼ်ၵၼ်မႃး တေႃႇသူႈၵႂႃႇၼႆၼႃႇ ႁဝ်းၶႃႈၵေႃႈ တေပဵၼ်လွင်ႈယုပ်ႈယွမ်းၵႂႃႇ တွၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵႂႃႇတိၵ်းတိၵ်းယဝ်ႉၼႆၼေႃႈ။ ၵွပ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းၶႃႈမႃးထတ်းသၢင်တူၺ်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈယူႇဝႆႉၼႂ်းမိူင်းမၢၼ်ႈ မိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ ၵေႃႈ တီႈဢၼ်တိုၵ်ႉႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်း ၵေႃႈမီးဝႆႉယူႇ ၸုမ်းၼိုင်ႈၼႆႉၼေႃႈ တီႈဢၼ် ၵႂႃႇႁၵ်ႉၸၢဝ်းၶိူဝ်းပိူၼ်ႈ ၵႂႃႇပဵၼ်ၸႂ်ၸၢဝ်းၶိူဝ်းပိူၼ်ႈၵႂႃႇၼႆႉ မိူၼ်ၼင်ႇ ၸၢဝ်းၶိူဝ်းမၢၼ်ႈၶဝ်ၼႆႉၵေႃႈ ပဵၼ်ဝႆႉၸုမ်းၼိုင်ႈၼႆႉၼေႃႈ။ ၵွပ်ႈၼႆလႄႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ တေယူႇယၢပ်ႇၵိၼ်းၸႂ်ၵႂႃႇတိၵ်းတိၵ်းယဝ်ႉၼႆႉၼေႃႈ။ သင်ဝႃႈဢမ်ႇၽွမ်ႉႁူမ်ႈၵၼ်ၼႆႉၼေႃႈ မိူၼ်ၼင်ႇ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ မႃးယူႇဝႆႉၼႂ်းမိူင်းၸိုင်ႈထႆး ၵေႃႈ ဢမ်ႇမေႃလၢတ်ႈၵႂၢမ်းတႆးၵေႃႈမီးၼႆႉၼေႃႈ၊ ၸိူဝ်းဢၼ်လိုမ်းၵႂၢမ်းတႆးၵႂႃႇၵေႃႈမီးၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈယုပ်ႈယွမ်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တႄႉတႄႉၼႆႉၼေႃႈ။ ၵွပ်ႈဝႃႈ ႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်ၼႆႉၼေႃႈ။ ဢၼ်ၼႆႉၶႃႈ သင်ဝႃႈႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၽွမ်ႉႁူမ်ႈၵၼ်လႆႈမိူဝ်ႈလႂ်ၼႆၵေႃႈ မိူဝ်ႈၼၼ်ႉၶႃႈ တေလႆႈမႃးၶိုၼ်း မိူင်းသၼ်လွႆၸိုင်ႈတႆး တီႈဢၼ်ၵတ်းယဵၼ် ဢမ်ႇမီးၽူႈၶဵၼ်မႃးယႃႉမႃးၵဝ်း မီးတႄႉပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢုပ်ႉပိူင်ႇဝၢၼ်ႈမိူင်းႁင်းၵူၺ်းၼႆႉၶႃႈၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ ပီႈၼွင်ႉတႆးၽႅၼ်ႇလိၼ်ယႂ်ႇ။